ၽေးသၽႃႇဝ ၼမ်ႉထူမ်ႈႁၢဝ်ႈႁႅင်း ၵူၼ်းမွၵ်ႈသႅၼ်လႆႈငိူင်ႉပၢႆႈ။ ႁိူဝ်းမိၼ်တူၵ်းၼိူဝ်ၵၢင်တၢင်း တိူဝ်ႉၶိုၵ်ႉလွင်ႈဢွၵ်ႇၶၢဝ်းတၢင်းၵူၼ်းမိူင်းတင်းၼမ်။ မႂ်ႇသုင်ၶႃႈ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈထီႉ 12 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈ ႁိူဝ်းမိၼ်တူၵ်းလူင်းမႃးၼိူဝ်သဵၼ်ႈတၢင်းသၢႆတၢင်းၼႆၶႃႈဢေႃႈ။ ၼႆႉၵေႃႈ တိူဝ်ႉၶိုၵ်ႉလွင်ႈၵူၼ်းၵႂႃႇၵႂႃႇမႃးမႃးလႄႈ ၸိူင်ႉၼႆတင်းၼမ်ၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈၼေႃႈ ၼႆႉၵေႃႈ ၼမ်ႉထူမ်ႈၼႆၶႃႈဢေႃႈ။ ၵူၼ်းမွၵ်ႈသႅၼ်ၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈသေၵေႃႈ လႆႈငိူင်ႉယူႇတီႈလွတ်ႈၽေးဝႆႉ ဝႃႈႁဵတ်းၸိူင်ႉၼႆ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၼႆၶႃႈ။ ၼမ်ႉထူမ်ႈႁၢဝ်ႈႁႅင်းၶႃႈ ၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ငိူင်ႉၵႂႃႇယူႇတီႈလွတ်ႈၽေးဝႆႉၸူဝ်ႈၶၢဝ်း ဝႃႈႁဵတ်းၸိူင်ႉၼႆ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈထီႉ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၸႄႈမိူင်းဝေႃႇသျိင်ႇတၼ်ႇ မိူင်းဢမေႇရိၵႃႇ ယူႇတီႈၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇၶေႃႈသင်ႇ ႁႂ်ႈၵူၼ်းဝၢၼ်ႈၵူၼ်းမိူင်း မွၵ်ႈ 100,000 ၶႃႈၼေႃႈ ဢၼ်ယူႇလၢႆလၢႆပိုၼ်ႉတီႈၼၼ်ႉ ငိူင်ႉယူႇတီႈလွတ်ႈၽေးၼႆၶႃႈဢေႃႈ။ ဝၢႆးလင်သေ မႄႈၼမ်ႉသၵႃႇၵိတ်ႇၼၼ်ႉ ၽိူမ်ႉသုင်ၶိုၼ်ႈသေၵေႃႈ ထိုင်တီႈၼွင်းလူၼ်ႉၾင်ႇ ႁဵတ်းၸိူင်ႉၼႆၶႃႈၼေႃႈ။ ၼမ်ႉၼႆႉ လႆၶဝ်ႈ လႆလတ်းၽၢၼ်ႇတီႈမိူင်းမဝ်းဝိူဝ်ႇၼွၼ်ႇ ႁဵတ်းၸိူင်ႉၼႆၶႃႈ။ ပိုၼ်ႉတီႈႁိမ်းႁွမ်း ဢၼ်ယူႇၸမ်မႄႈၼမ်ႉသၵႃႇၵိတ်ႇၼႆႉၵေႃႈ မီးၵူၼ်းဝၢၼ်ႈၵူၼ်းမိူင်း ယူႇသၢင်ႈသဝ်းယူႇမွၵ်ႈ 78,000 ၵေႃႉ လႄႈၸိူင်ႉၼႆၶႃႈ။ ၼမ်ႉထူမ်ႈၼႆႉတႄႉၵေႃႈၼႆႉ မၼ်းပဵၼ်ယွၼ်ႉဝႃႈ ဝၢႆးလင်သေ မႄႈၼမ်ႉသၢႆၼႆႉ ၼွင်းလူၼ်ႉၾင်ႇၶႃႈ။ ၵွပ်ႈၼၼ်လႄႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉၶႃႈ ဢွၼ်ၵၼ်ၵႂႃႇယူႇတီႈဢၼ်လွတ်ႈၽေး ၵႂႃႇယူႇၼႂ်းပိုၼ်ႉတီႈဢၼ်သုင် ႁဵတ်းၸိူင်ႉၼႆၶႃႈဢေႃႈ။ လႄႈ ပိုၼ်ႉတီႈတႅမ်ႇ ဢၼ်ယူႇႁိမ်းၸမ်မႄႈၼမ်ႉသၵႃႇၵိတ်ႇၼႆႉၼႆၶႃႈၼႃ ၵေႃႈတေလႆႈဝႃႈ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈႁႂ်ႈၼႆၼႃႇ။ မိူၼ်ၸိူင်ႉၼင်ႇတီႈမိူင်းပႃႇလိင်ႇတၼ်ႇ ဢၼ်ၼၼ်ႉၵေႃႈ မီးၵူၼ်းဝၢၼ်ႈၵူၼ်းမိူင်းယူႇမွၵ်ႈ 9,200 ၵေႃႉ ၸိူင်ႉၼႆၵေႃႈ လႆႈငိူင်ႉၵႂႃႇယူႇတီႈလွတ်ႈၽေးမိူၼ်ၵၼ်ၼႆဢေႃႈ။ ၼႂ်းဝူင်ႈၼႆႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾူၼ်တူၵ်းၼၵ်း ၾူၼ်တူၵ်းၼမ် တၢင်းပွတ်းတွၼ်ႈပႄႇသိၾိၵ်ႉ ၼွတ်ႉဝႅတ်ႉ ၼႂ်းပွတ်းတွၼ်ႈၵုၼ်ဢမေႇရိၵႃႇၼိူဝ် ႁူမ်ႈပႃးထိုင်ဢမေႇရိၵႃႇ လႄႈ ၶႅၼ်ႇၼႃႇတႃႇၶႃႈ ႁဵတ်းႁႂ်ႈၼမ်ႉထူမ်ႈႁၢဝ်ႈႁႅင်း ၼႂ်းပိုၼ်ႉတီႈဢၼ်ဝႃႈမႃးၸိူဝ်းၼႆႉၶႃႈၼေႃႈ ႁူမ်ႈပႃးထိုင် ၸႄႈမိူင်းဝေႃႇသျိင်ႇတၼ်ႇ ႁဵတ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၽူႈၵွၼ်းၸႄႈမိူင်းဝေႃႇသျိင်ႇတၼ်ႇၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ ၼမ်ႉထူမ်ႈတီႈဝေႃႇသျိင်ႇတၼ်ႇ ပွၵ်ႈၵမ်းၼႆႉၼႆႉ တေလႆႈဝႃႈ ၼၵ်းသုတ်း ႁၢဝ်ႈႁႅင်းသုတ်း ၼႂ်းပိုၼ်းၵေႃႈဝႃႈလႆႈၼႆၶႃႈဢေႃႈ။ ပေႃးယဝ်ႉၵေႃႈ ဢမ်ႇၸၢင်ႈၶၢတ်ႈလၢမ်းလႆႈလူင်ႈၼႃႈ ႁဵတ်းၼႆၼၼ်ႉၼႃႇၼေႃႈ။ ပဵၵ်ႉသမ်ႉဝႃႈ ၾူၼ်ၼႆႉ တေလႆႈဝႃႈ ၵိုတ်းၵႂႃႇ ၸၢင်ၵႂႃႇၽွင်ႈယဝ်ႉ ဝႃႈၼႆသေတႃႉ မိူဝ်ႈဝၼ်းထီႉ 12 တီႈပူၼ်ႉမႃးၼၼ်ႉၶႃႈၼႃႇ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇတႄႉၵေႃႈ ယင်းတိုၵ်ႉဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ယူႇၼႆၶႃႈၼေႃႈဝႃႈ မႄႈၼမ်ႉသၵႃႇၵိတ်ႇၼႆႉ ပေႃးဝႃႈၼမ်ႉမၼ်းၼမ်ႁႅင်းၼႃႇၼႆ ဢမ်ႇသၢင်ႇထုၵ်ႇ မၼ်းတေၸၢင်ႈႁဵတ်းႁႂ်ႈ ပိူၼ်ႈႁွင်ႉဝႃႈ ဢၼ်တီႈႁႄႉၼမ်ႉၼၼ်ႉၶႃႈၼႃႇ ဢၼ်ႁႄႉၼမ်ႉၼၼ်ႉၼႆႉ ၸၢင်ႈၵူၼ်ႇပင်းလႆႈ ၽႃႁႄႉၼမ်ႉၼၼ်ႉ ၸၢင်ႈၵူၼ်ႇၸၢင်ႈပင်း ႁဵဝ်ႇၵေႃႈ ၸၢင်ႈႁဵတ်းႁႂ်ႈၼမ်ႉလႆၶဝ်ႈထူမ်ႈၼႂ်းဢိူင်ႇဝၢၼ်ႈပိုၼ်ႉတီႈထႅင်ႈ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၼႆၶႃႈ။ ၽေးသၽႃႇဝ ၽေးၼမ်ႉထူမ်ႈၶႃႈၼေႃႈ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်ၽေးၵိုင်ႉၵၢင်ႉတၢင်းႁိူဝ်းမိၼ်ၼႆၶႃႈၼေႃႈ။ ဝူင်ႈဝၢင်းၼႆႉၵေႃႈ ၵႆႉၵႆႉလႆႈငိၼ်းၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈႁိူဝ်းမိၼ်ၶႃႈၼႃႇ။ ႁိူဝ်းမိၼ်ၼႆႉ တူၵ်းလူင်းတီႈ ၼိူဝ်သဵၼ်ႈတၢင်းသၢႆတၢင်း ဝႃႈႁဵတ်းၸိူင်ႉၼႆ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈထီႉ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းမိၼ်လဵၵ်ႉ PE33 ၶႃႈ လူင်းၵိုတ်းၵိုင်ႉၵၢင်ႉ တေလႆႈဝႃႈၵိုင်ႉၵၢင်ႉသေၵေႃႈ လူင်းၵိုတ်းတီႈၼိူဝ်သဵၼ်ႈတၢင်း ဢမႃႇတေႃႇ ၶွတ်ႉသဝေး ၼႂ်းဢၢဝ်ႇပႃႇၼႃႇမႃႇသီႇတီႇ ဢၼ်ပဵၼ်မိူင်းလူင် ဝဵင်းလူင် လႄႈ မိူင်းတီႈဢၼ်ယႂ်ႇတီႈသုတ်းၶွင်ၸိုင်ႈမိူင်းပႃႇၼႃႇမႃႇ။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 11 လိူၼ်ထူၼ်ႈထီႉ 12 ပီ 2025 ၶႃႈ။ ၵေႃႈမီးၽွၼ်းတုမ်ႉယွၼ်ႈတေႃႇသဵၼ်ႈတၢင်းသၢႆတၢင်းၶႃႈၼေႃႈ ႁဵတ်းႁႂ်ႈၵူၼ်းတီႈဢၼ်ပိူၼ်ႈဢွၵ်ႇၶၢဝ်းတၢင်းၵႂႃႇၵႂႃႇမႃးမႃးၼႆႉၵေႃႈ ဢမ်ႇၸၢင်ႈၵႂႃႇၸၢင်ႈမႃး ႁႄႉၵေႃႈၶွင်ႉၶမ်ဝႆႉၼၼ်ႉၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇၶႄမွတ်ႇၾႆးၶဝ်ၼႆႉၵေႃႈ လႆႈၶဝ်ႈၸွႆႈထႅမ်ႁဵတ်းလွင်ႈမူတ်းသႂ်ၼမ်ႉမၼ်းတီႈမၼ်းႁူဝ်ႈမၼ်းလႆလႄႈၸိူဝ်းၼႆႉၶႃႈ။ လႆႈႁူႉဝႃႈ ၵူၼ်းယူႇတီႈၼိူဝ်ႁိူဝ်းမိၼ်ၼၼ်ႉ လႆႈႁပ်ႉၸဵပ်းမၢတ်ႇၵႂႃႇ သွင်ၵေႃႉၼႆဢေႃႈ။ လႆႈႁူႉဝႃႈ ႁိူဝ်းမိၼ်လမ်းၼႆႉၶႃႈၼႃႇ ဝၢႆးသေၵႂႃႇတႂ်ႈၵႂႃႇၼိူဝ်ယဝ်ႉတႄႉ တေၶိုၼ်းပွၵ်ႈၵႂႃႇတီႈ ၵႂၢင်းႁိူဝ်းမိၼ် မႃႇၵွတ်ႉ ဢႃႇၶေႇလႃႇပႅတ်ႉၼႆႉ။ ၵူၺ်းၵႃႈဝႃႈ ၶိူင်ႈၸၢၵ်ႈသမ်ႉမီးလွင်ႈၶွင်ႉၶမ်သေၵေႃႈ ၶဝ်ၼႆႉၵေႃႈ ၵိုင်ႉၵၢင်ႉၵႃႈလႆႈဢဝ်ႁိူဝ်းမိၼ်ၼႆႉ လူင်းၵိုတ်းတီႈၼိူဝ် သဵၼ်ႈတၢင်းသၢႆတၢင်း ႁဵတ်းၸိူင်ႉၼႆၶႃႈ။ လွင်ႈတၢင်းမၼ်းၼႆႉသမ်ႉ ပဵၼ်သင်ၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ယူႇတီႈႁွင်ႈၵၢၼ်လူင်ၾၢႆႇႁိူဝ်းမိၼ်ၼႆႉ ပိူၼ်ႈတေႁႃၶေႃႈမုၼ်းမၼ်းသိုပ်ႇၵႂႃႇၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇမၼ်ႈၸႂ်ဝႃႈ သဵၼ်ႈတၢင်းသၢႆတၢင်းၼႆႉ လူတ်ႉၵႃးၵႂႃႇမႃးယူႇႁႃႉၼႆ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၶႅပ်းႁၢင်ႈတႄႉၵေႃႈ မၼ်းၵေႃႈမီးလူတ်ႉၵႃးၵႂႃႇၵႂႃႇမႃးမႃး ႁဵတ်းၸိူင်ႉၼႆၼႃႇ။ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ၶႃႈၼေႃႈ။ ဢမ်ႇလီၵပ်းလီတႅၵ်ႈ သင်ဝႃႈလူင်းၵိုတ်းမိူဝ်ႈၽွင်းတီႈ လူတ်ႉၵႃးၵႂႃႇၵႂႃႇမႃးမႃးယူႇၼၼ်ႉ ႁမ်ႉတေႁဵတ်းၸိူင်ႉႁိုဝ်လႃႇၼႆ ႁဵတ်းၼႆၶႃႈၼေႃႈ။ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆႉၼေႃႈ ဢၼ်ၼႆႉၵေႃႈမီးၶၢဝ်ႇႁူဝ်ၼိုင်ႈ ႁိူဝ်းမိၼ်ၼႆႉတူၵ်းလူင်းမႃးတီႈသဵၼ်ႈတၢင်း မိူဝ်ႈၼၼ်ႉတႄႉၵေႃႈ ႁမ်ႉမႃးၽႃႇမႅၼ်ႈၺႃးသႂ်ႇ ၽွင်းဢၼ်လူတ်ႉမႃးၸမ်ႁႂ်ႈၼႆၵေႃႈ ၽႃႇသႂ်ႇၵမ်းလဵဝ် ႁဵတ်းၸိူင်ႉၼႆ။ ဢၼ်ၼၼ်ႉၵေႃႈ ထိုင်တီႈႁဵတ်းႁႂ်ႈၵူၼ်းႁေႃႈၵႃးၼၼ်ႉ လႆႈၸဵပ်းၵႂႃႇၽွင်ႈ ႁဵတ်းၼႆၼၼ်ႉၶႃႈၼႃႇ။ ဢၼ်ၼႆႉတႄႉၵေႃႈ ပဵၼ်တီႈမိူင်း ဢၼ်ၼႆႉပဵၼ်ၸိုင်ႈမိူင်းၶႃႈၼေႃႈ ပီႈၼွင်ႉၶႃႈ ၸိုင်ႈမိူင်းပႃႇၼႃႇမႃႇ ဝႃႈႁဵတ်းၸိူင်ႉၼႆၼႆၶႃႈ။ ဢေႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ မၢင်ၵေႃႉၵေႃႈ ဝႃႈ ဢူဝ်း ၶီႇႁိူဝ်းမိၼ်ၼႆႉ သမ်ႉပေႃးၶႂ်ႈလီၵူဝ်လီၵၢၵ်ႇၼေႃႈ။ ပေႃးဝႃႈပဵၼ်ၵႃးပဵၼ်လူတ်ႉၼႆ မၼ်းၵႂႃႇၼိူဝ်လိၼ်ၼႆတႄႉၵေႃႈ ပေႃးဝႃႈၶိူင်ႈမၼ်းမီးလွင်ႈၶွင်ႉၶမ် ဢမ်ႇၼၼ်ၵေႃႈ ၼမ်ႉမၼ်းမၼ်းမူတ်းၼႆတႄႉၵေႃႈ မၼ်းၵေႃႈဢမ်ႇလႆႈမႆႈၸႂ်ၵႃႈႁိုဝ် မၼ်းၵေႃႈၵိုတ်းဝႆႉယူႇတီႈၼိူဝ်လိၼ်ႁႂ်ႈၼႆၼေႃႈ။ ၵူၺ်းၵႃႈဝႃႈ သင်ဝႃႈယူႇၼိူဝ်ၵၢင်ႁၢဝ်သေ ၶိူင်ႈၸၢၵ်ႈမၼ်းမီးလွင်ႈၶွင်ႉၶမ် ဢမ်ႇၼၼ်ၵေႃႈ ၼမ်ႉမၼ်းမူတ်းတႄႉၵေႃႈ ယၢပ်ႇတႄႉၼေႃႈ။ ပေႃးတူၵ်းလူင်းမႃးၼႆတႄႉၼႆ မၢင်ၵေႃႉၵေႃႈ ဢွၼ်ၵၼ်ၵူဝ် ယဝ်ႉၵေႃႈ ဝူၼ်ႉၼမ်ယူႇ ႁဵတ်းၸိူင်ႉၼႆၵေႃႈ တေမီးၼႆၶႃႈၼေႃႈ။ ၵူၺ်းၼႃႇဝႃႈ မၼ်းၵေႃႈဢမ်ႇသူႈပဵၼ်ၼင်ႇၵဝ်ႇ ႁဵတ်းၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။